မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 22 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶႃႈၼႄႇ။ ယၢမ်းၵၢင်ၼႂ် 10 မူင်းၶိုင်ႈၶႃႈၼေႃႈ။ ပူပ်ႉထူပ်းတင်းၶၢဝ်ႇပၼ်ၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၽေးၵိုင်ႇၵၢင်ႇလူတ်ႉ ဢၼ်ပဵၼ်ၵႂႃႇၼႂ်းဝဵင်းတူၼ်ႈတီး လႄႈတင်းဝဵင်းႁူဝ်ပူင်း ဝႃႈၼႆၶႃႈၼႃႇ။ ၶၢဝ်ႇၶမ်းသၢင်ႈငဝ်း တႅမ်ႈဝႆႉၼင်ႇၼႆၶႃႈ။ ၼိူဝ်သဵၼ်ႈတၢင်းလုၵ်ႉတီႈဝဵင်းႁူဝ်ပူင်း ၵႂႃႇဝဵင်းတူၼ်ႈတီးၼႆႉ မီးလူတ်ႉၵႃး ဢၼ်တၢင်ႇၼမ်ႉမၼ်းၶိူင်ႈၸၢၵ်ႈမႃး မႃးၽႃႇၺႃးသႂ်ႇလူတ်ႉၵႃးမၢၵ်ႇ 12 လေႃႉ ဢၼ်ၵိုတ်းဝႆႉႁိမ်းၶၢင်ႈတၢင်းၼႆၶႃႈ။ ပဵၼ်ၵႂႃႇၼႂ်းဝၼ်းမိူဝ်ႈဝႃး ဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ ပီ 2025 ယၢမ်းဝၢႆးဝၼ်း 1 မူင်းပၢႆပၢႆ ဝႃႈၼႆၶႃႈၼႃႇ။ ပဵၼ်ၵႂႃႇႁိမ်းလၵ်းသဝ် 122/7 လႄႈ ၼႂ်းၵႄႈ 130/0 ဝႃႈၼႆၶႃႈ။ လူတ်ႉၵႃး ဢၼ်တၢင်ႇမႃးၼမ်ႉမၼ်းၶိူင်ႈၸၢၵ်ႈၼႆႉ ၵိုင်ႇၵၢင်ႇ ဢမ်ႇႁပ်ႉလႄႈ ပလိၵ်ႈႁေၵေႃႈ ၵႂႃႇၽႃႇသႂ်ႇၺႃးလူတ်ႉၵႃးမၢၵ်ႇ 12 လေႃႉ ႁဵတ်းႁႂ်ႈၵူၼ်းၶေႃႈလူတ်ႉ မၢၵ်ႇၵႃး 12 လေႃႉ လူႉတၢႆၵႂႃႇသေ ဢၼ်ပဵၼ်လူတ်ႉၵႃးတၢင်ႇၼမ်ႉမၼ်းၶိူင်ႈၸၢၵ်ႈမႃးၼႆႉၵေႃႈ ပိၼ်ႈငၢႆႈၵႂႃႇၼႆၶႃႈၼႃႇ။ ၽၢႆႇၸဝ်ႈၼႃႈတီႈ လႄႈ လူတ်ႉၶႄၾႆးၶဝ် လႆႈမႃးၸွႆႈထႅမ်ၵႂႃႇ ဝႃႈၼႆၶႃႈ။ ၸဝ်ႈၵူၼ်းႁေႃႈလူတ်ႉ ၼမ်ႉမၼ်းလူတ်ႉၶိူင်ႈၼႆႉတႄႉၵေႃႈ လႆႈႁပ်ႉလွင်ႈမၢတ်ႇၸဵပ်းၵႂႃႇတီႈၶႃ ဝႃႈၼႆၶႃႈၼႃႇ။ လႄႈၵေႃႈ ၽၢႆႇၸဝ်ႈၼႃႈတီႈၶဝ် တိုၵ်ႉတေဢဝ်တၢင်းၽိတ်း ၵူၼ်းႁေႃႈလူတ်ႉ ၼမ်ႉမၼ်းၶိူင်ႈၼႆႉယူႇၼႆၶႃႈၼေႃႈ။ လႄႈၵေႃႈ တေလႆႈဝႃႈ ပဵၼ်ၽေးၵိုင်ႇၵၢင်ႇ ဢၼ်ပဵၼ်ၵႂႃႇၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ DVB တႅမ်ႈဝႆႉဝႃႈ တႅၼ်းၽွင်းဢၼ်တေၶဝ်ႈလိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းပီ 2025 ၼႂ်းလိူၼ်တီႇသႅမ်ႇပႃႇၼႆႉၼႆၶႃႈၼေႃႈ။ တေလႆႈၸွႆႈထႅမ်ငိုၼ်း ဢၼ်တေသဵင်ႈၵႂႃႇၼႂ်းပၢင်လိူၵ်ႈတင်ႈၼႆႉ ၼိုင်ႈၵေႃႉ 100,000 ဝႃႈၼႆၶႃႈၼႃႇ။ သင်ၸိူဝ်ႉဝႃႈ ပဵၼ်တႅၼ်းၽွင်း ဢၼ်ပဵၼ်တူဝ်တႅၼ်းၸၢဝ်းၶိူဝ်းၼႆၸိုင် တေသဵင်ႈၼိုင်ႈၵေႃႉ 150 ဝႃႈၼႆၶႃႈ။ ပေႃးပဵၼ်တႅၼ်းၽွင်းယူဝ်းယူဝ်းတႄႉၵေႃႈ တေသဵင်ႈ 100,000 ဝႃႈၼႆၶႃႈ။ ၼႂ်းၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ တႅၼ်းၽွင်းဢၼ်ၸႃႉဢမ်ႇသႂ်ႇလႆႈငိုၼ်း ဢၼ်တႃႇတေၸွႆႈထႅမ်ၸတ်းႁဵတ်းပၢင်လိူၵ်ႈတင်ႈၸိူဝ်းၼႆႉ တေပိုၼ်ၽၢဝ်ႇဝႃႈ ပဵၼ်ၵူၼ်းဢမ်ႇမီးလမ်းၵတ်ႉဢၼ်တဵမ်ထူၼ်ႈ တႃႇတေၶဝ်ႈပၢင်လိူၵ်ႈတင်ႈ ဝႃႈၼႆၶႃႈဝႃႈၼႃႇ။ ၼႆႉၵေႃႈပဵၼ်ထႅင်ႈၶၢဝ်ႇႁူဝ်ၼိုင်ႈ။ သိုပ်ႇသေၵေႃႈ မီးမႃးထႅင်ႈၶၢဝ်ႇႁူဝ်ၼိုင်ႈ။ ယၢမ်းတေႃႈလဵဝ် ၼႂ်းပၢႆးႁဵၼ်း ၼႂ်းႁူင်းႁဵၼ်း ဢၼ်လူင်ပွင်ၸိုင်ႈၶႃႈၼေႃႈ ၼႂ်းၸၼ်ႉ 12 ၶႃႈၼႃႇ Grade 12 ၸၼ်ႉ 12 ၼႆႉ တေသႂ်ႇပႃးပၼ် တေလႆႈဝႃႈ ႁႂ်ႈလုၵ်ႈဢွၼ်ႇၶဝ် လႆႈလဵပ်ႈႁဵၼ်းပႃး ပၢႆးပၵ်းပိူင်ၼႆၶႃႈၼေႃႈ ဢၼ်ႁွင်ႉ မၢၼ်ႈႁွင်ႉဝႃႈ ဥပဒေပညာရပ် ၼၼ်ႉၶႃႈၼႃႇ။ မိူဝ်ႈဢွၼ်တၢင်းၼႆႉၵေႃႈ မိူဝ်ႈပၢၼ်ႁဝ်းၶႃႈၸိူဝ်းၼၼ်ႉတႄႉ ပေႃးဝႃႈလေႃးၼႆႉ ပေႃးဝႃႈဢုပတေႇ ၽၢႆႇပၵ်းပိူင်ၼႆႉၼႆႉ ႁဝ်းၶႃႈၶဝ်ႈၵႂႃႇၼႂ်းၸၼ်ႉၸွမ်ယဝ်ႉၸင်ႇ ႁဝ်းၶႃႈတေလႆႈလဵပ်ႈႁဵၼ်း။ ၵူၺ်းၵႃႈ ယၢမ်းတေႃႈလဵဝ်ၼႆႉ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ႁၢင်ႈႁႅၼ်း တႃႇႁႂ်ႈလုၵ်ႈဢွၼ်ႇၸၼ်ႉ 12 ၸိူဝ်းၼႆႉ လႆႈလဵပ်ႈႁဵၼ်းၼႂ်းၸၼ်ႉ 12 ၵမ်းလဵဝ် တေဢဝ်ပၢႆးပၵ်းပိူင်ၼႆႉ သႂ်ႇၵႂႃႇၼႂ်းလိၵ်ႈ ဢၼ်လုၵ်ႈဢွၼ်ႇၸၼ်ႉ 12 ၸိူဝ်းၼႆႉ တေလႆႈလဵပ်ႈႁဵၼ်း ဝႃႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ မိူဝ်ႈၶမ်ႈဝႃးၼႆႉၼႆၶႃႈၼႃႇ ဝၼ်းထီႉ 21 လိူၼ်ဢွၵ်ႇထူဝ်ႇပႃႇ ပီ 2025 ယၢမ်းႁူဝ်ၶမ်ႈ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇတီႈဝၢၼ်ႈသယဵတ်ႉၵူၺ်း ဢၼ်မီးၼႂ်းၸႄႈဝဵင်းတပဵၵ်ႉၸိၼ်း တိူင်းဝဵင်းလိူဝ်ႇ ဝႃႈၼႆၶႃႈၼႃႇ။ ပဵၼ်တရူၼ်းၼႆၶႃႈၼေႃႈ။ ႁဵတ်းႁႂ်ႈမီးၵူၼ်းလူႉတၢႆထိုင်ႁႃႈၵေႃႉ မၢတ်ႇၸဵပ်းတင်းၼမ် ဝႃႈၼႆၶႃႈၼႃႇ။ ၽွင်းယၢမ်းႁူဝ်ၶမ်ႈ မွၵ်ႈ 6 မူင်းၸိူဝ်းၼႆႉၶႃႈ ၼႂ်းၵၢင်ဝၢၼ်ႈသယဵတ်ႉၵူၺ်း လီလီၼႆၶႃႈၼေႃႈ။ ၼႂ်းၵႄႈဢၼ်တၢႆၵႂႃႇႁႃႈၵေႃႉၼႆႉ ပႃးလုၵ်ႈဢွၼ်ႇၼိုင်ႈၵေႃႉ ဝႃႈၼႆၶႃႈ။ ၽူႈယိင်းသွင်ၵေႃႉ ၽူႈၸၢႆးသွင်ၵေႃႉ လုၵ်ႈဢွၼ်ႇဢၼ်ဝႃႈလူႉတၢႆၵႂႃႇၼႆႉ တိုၵ်ႉမီးႁူဝ်လိူၼ်မၼ်းၵူၺ်း ဝႃႈၼႆၶႃႈၼႃႇ။ လူႉတၢႆၵႂႃႇထၢင်ႇတီႈၼႆၶႃႈ။ မိူဝ်ႈဝႃးၼႆႉ မၼ်းၸႂ်ႈဝႃႈမီးမိူင်းၵုတ်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉ ဝၢႆးမိူင်းၵုတ်ႈ ယဝ်ႉမႃးပွႆႇတီႈဝဵင်းတပဵၵ်ႉၸိၼ်းၶႃႈၼႃႇ။ တပဵၵ်ႉၸိၼ်းၼႆႉၵေႃႈပဵၼ် တေလႆႈဝႃႈပႃးၼႂ်းၸႄႈဝဵင်းမိူင်းၵုတ်ႈမိူၼ်ၵၼ်ၼႆၶႃႈၼေႃႈ။ ၼႃႈတီႈ TNLA ၵုမ်းၵမ်ၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၼႆႉၼေႃႈ တေလႆႈဝႃႈ ၵႂႃႇပွႆႇမၢၵ်ႇသႂ်ႇၼႂ်းတီႈဝဵင်းၽႃၵၢၼ်ႉ ဢၼ်တီႈတပ်ႉ KIA ၶဝ်ပၵ်းသဝ်းဝႆႉလၢႆလၢႆတီႈ ဝႃႈၼႆၶႃႈ။ ယွၼ်ႉပိူဝ်ႈမၼ်းပဵၼ်ပၢင်တိုၵ်းၶၢဝ်းႁႅင်းၼႃႇၶႃႈၼႃႇ။ မၼ်းၸႂ်ႈဝႃႈပဵၼ်ၼႂ်းမိူင်းတႆးၵူၺ်းၶႃႈၼေႃႈ၊ မိူင်းၶၢင်ၵေႃႈ ၶဝ်ၵေႃႈမၢင်ႉၵၼ်ၶၢဝ်းႁႅင်းမိူၼ်ၵၼ်ၼႆၶႃႈၼႃႇ။ ပဵၼ်တပ်ႉငဝ်ႈမၢႆ 6 ၼႆၶႃႈၼေႃႈ၊ ဢၼ်ႁွင်ႉဝႃႈ တႆးယိၼ်းၶျဝ်ႉၼႆၶႃႈၼႃႇ၊ တပ်ႉၸုမ်း KIA သိုၵ်းၶၢင်ၶဝ် ပၵ်းသဝ်းဝႆႉၼႂ်းၸႄႈဝဵင်းၽႃၵၢင်ႉၼၼ်ႉၼႆၶႃႈၼႃႇ။ ဢဝ်တင်းႁိူဝ်းမိၼ်တိုၵ်း ပွႆႇမၢၵ်ႇဝႆႉ 12 ႁေၵႂႃႇပွႆႇဝႃႈၼႆၶႃႈ။ လွင်ႈလူႉသုမ်း လွင်ႈလူႉတၢႆ လွင်ႈလူႉႁၢႆ ၸိူင်ႉႁိုဝ်တႄႉၵေႃႈ ႁဝ်းၶႃႈပႆႇလႆႈႁူႉႁူဝ်ယွႆႈမၼ်း လႆႈႁူႉႁူဝ်ပိုင်းမၼ်းဝႃႈတႄႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တပ်ႉငဝ်ႈငုၼ်း မၢႆ 6 တပ်ႉသိုၵ်း KIA ဢၼ်မီးၼႂ်းၸႄႈဝဵင်းၽႃၵၢင်ႉ မၼ်းၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇသိုၵ်းမၢၼ်ႈ လမ်းယိုဝ်းမၢၵ်ႇလူင် ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၽၢႆၶုၼ်ၶႃႈ။ လႆႈယွၼ်းယိပ်းဢဝ်သိုဝ်ႇၶၢဝ်ႇ သျၢၼ်းၼိဝ်း တႅမ်ႈဝႆႉၶႃႈၼႃႇ။ တႄႇၵၢင်လိူၼ်ဢွၵ်ႇထူဝ်ႇပႃႇၼႆႉမႃး သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းပၢင်လွင်း ၽၢႆၶုၼ် ႁၢဝ်ႈႁႅင်း ပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉ ၸဝ်ႈဢႃႇၼႃႇသိုၵ်း ႁၢဝ်ႈႁႅင်းထိုင်ဝၼ်းမိူဝ်ႈၼႆႉ ၼႂ်းဝၼ်းထီႉ 13 လိူၼ် 10 ပီ 2025 သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း ထူဝ်းသိုၵ်းၶဝ်ႈၼႂ်းဝၢၼ်ႈဝေႃႉယႅင်ႇ ဢၼ်မီးၽၢႆႇႁွင်ႇၽၢႆၶုၼ်သေ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်း ၽၢႆႇတၢင်းသိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း ဢဝ်မၢၵ်ႇၵွင်ႈလူင် ၶိူင်ႈတရူၼ်း ပိုတ်းယိုဝ်းၸွႆႈပႃးထႅင်ႈ ၶိုၼ်းၶိုၼ်းဝၼ်းဝၼ်း ဝႃႈၼႆၶႃႈ။ လႄႈၵေႃႈ တေႃႇထိုင်ၵူၼ်းဝၢၼ်ႈ ပေႃးလႆႈပၢႆႈၽေးႁူဝ်ႁဵင်မၼ်းၼႆၵေႃႈ ၶႃႈယၢမ်ႈယူႇၵႂႃႇပႃးၶႃႈၼေႃႈ။ ၵူၺ်းၵႃႈ ယင်းတိုၵ်ႉသိုပ်ႇပဵၼ်ဝႃႈၼႆၶႃႈ။ ယဝ်ႉၵေႃႈ ၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇၵူၼ်းမိူင်းလွႆၶေႃ ထူပ်းၽေးသိုၵ်းယဝ်ႉ ထူပ်းၽေးၼမ်ႉထႅင်ႈ ၸူမ်ၼမ်ႉတၢႆ ဝႃႈၼႆၶႃႈ။ သိုၵ်းမၢၼ်ႈၸႂ်ႉၵူၼ်းပၢႆႈၽေးသိုၵ်း တၢင်းဝဵင်းလွႆၶေႃ ပွၵ်ႈၶိုၼ်းႁိူၼ်း သမ်ႉမိူဝ်းထူပ်းၽေးၼမ်ႉထူမ်ႈထႅင်ႈ ၶိုၼ်းလႆႈပၢႆႈထႅင်ႈ ပဵၼ်ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း သီႇသႅင်ႇ ယွင်ႁူၺ်ႈ ၸိူဝ်းၼႆႉ ဝႃႈၼႆၶႃႈ။ မီးၶၢဝ်ႇၼႂ်းပိုၼ်ႉတီႈဝႃႈ ႁၢင်လိူၼ်သႅပ်ႇထႅမ်ႇပႃႇၼႆႉမႃး ၾူၼ်တူၵ်းဢမ်ႇထၢတ်ႇ ၽၢႆႇၼိုင်ႈ သိုၵ်းမၢၼ်ႈသမ်ႉပိုတ်ႇၾၢႆၼမ်ႉမိူင်းပၢႆးလႄႈ ႁဵတ်းႁႂ်ႈမႄႈၼမ်ႉၽီလူး ၼွင်လူၼ်ႉပၢင်ႇ ၶဝ်ႈထူမ်ႈၼႂ်းဝဵင်းလွႆၶေႃ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ၸိူဝ်းပွၵ်ႈမိူဝ်းယူႇၶိုၼ်းၼၼ်ႉ လႆႈထူပ်းၽေးၼမ်ႉထႅင်ႈ ဝႃႈၼႆၶႃႈ။ ယဝ်ႉၵေႃႈ မီးထႅင်ႈ ပၢင်ၵုမ်ၸိၵ်းၸွမ်ဢႃႇသီႇယၼ်ႇ ႁူဝ်ၼႃႈသိုၵ်းမၢၼ်ႈ ဢမ်ႇလႆႈၶဝ်ႈႁူမ်ႈထႅင်ႈ။ ပၢင်ၵုမ်ၸိၵ်းၸွမ်ဢႃႇသီႇယၼ်ႇ ထူၼ်ႈၵမ်း 47 ဢၼ်တေၸတ်းႁဵတ်းတီႈမိူင်းမလေးသျႃး ဢမ်ႇပႃးႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ဝႃႈၼႆ။ ပၢင်ၵုမ်ဢႃႇသီႇယၼ်ႇၼႆႉ တေၸတ်းႁဵတ်းၼႂ်းဝၼ်းထီႉ 23 တေႃႇထိုင်ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ တီႈဝဵင်းၵႂႃႇလႃႇလမ်ႇပူႇ မိူင်းမလေးသျႃး။ ႁူဝ်ၼႃႈၸိုင်ႈမိူင်းတင်းၼမ် တေမႃးၶဝ်ႈႁူမ်ႈ ဢူဝ်းၸွမ်းသေတႃႉ ၼႂ်းသဵၼ်ႈမၢႆ ၽူႈတေလႆႈၶဝ်ႈႁူမ်ႈၼၼ်ႉ ဢမ်ႇပႃးၸိုဝ်ႈ မိၼ်းဢွင်ႇလၢႆႇ ႁူဝ်ၼႃႈသိုၵ်းမၢၼ်ႈၼႆ သိုဝ်ႇၶၢဝ်ႇ The Straits Times တီႈမိူင်းမလေးသျႃးၶဝ် ႁၢႆးငၢၼ်းဝႃႈၼင်ႇၼႆ။ ပၢင်ၵုမ်ၸိၵ်းၸွမ်ဢႃႇသီႇယၼ်ႇ ပီၼႆႉ ပၼ်ႁူဝ်ၶေႃႈဝႆႉဝႃႈ တႃႇမၼ်ႈၵႅၼ်ႇယိုၼ်းယၢဝ်းလႄႈ ၶဝ်ႈႁူမ်ႈၽွမ်ႉၵၼ်။ ပၢင်ၵုမ်ပွၵ်ႈၼႆႉ မုင်ႈမွင်းဝႆႉဝႃႈ တေပဵၼ်မႃးပၢင်ၵုမ်ဢၼ်ယိုင်ႈယႂ်ႇသုတ်းၼႂ်းပိုၼ်း ၸုမ်းဢႃႇသီႇယၼ်ႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉၵေႃႈ မီးငဝ်းလၢႆးတေၶဝ်ႈႁူမ်ႈၸွမ်းပၢင်ၵုမ်။ လိူဝ်ၼၼ်ႉ ၸွမ်ၸိုင်ႈမိူင်းပရႃႇၸီးလ်၊ ၸွမ်ၸိုင်ႈမိူင်းဢႃႇၾရိၵႃးၸၢၼ်း၊ ၸွမ်ၸိုင်ႈမိူင်းၶႃႇၼႃႇတႃႇ၊ ၸွမ်ၽွင်းလူင်ၾိၼ်ႇလႅၼ်ႇ ဢိၵ်ႇပႃး ႁူဝ်ၼႃႈၸိုင်ႈမိူင်းတင်းၼမ် တေမႃးၶဝ်ႈႁူမ်ႈၸွမ်း။ ၸွမ်ၸိုင်ႈမိူင်းၶႄႇ သီၸိၼ်ႇၽိင် ၸွင်ႇတေၶဝ်ႈႁူမ်ႈၸွမ်းႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ပႆႇယိုၼ်ယၼ်လႆႈ ဝႃႈၼႆၶႃႈ။ ႁူဝ်ၼႃႈၸိုင်ႈမိူင်းဢိၼ်းတီးယႃး၊ ထႆး၊ ဢိၼ်ႇတူဝ်ႇၼီးသျႃး၊ သိင်ႇၵႃႇပူဝ်ႇ၊ ၵမ်ႇပူးၶျႃး၊ ဝႅတ်ႉၼၢမ်း၊ ၾိလိပ်ႉပိၼ်း၊ လၢဝ်း၊ ပရူႇၼၢႆး လႄႈ ႁူဝ်ၼႃႈၸိုင်ႈမိူင်းတီႇမေႃး ၶဝ်တႄႉၵေႃႈ တေၶဝ်ႈႁူမ်ႈၸွမ်းယူႇ ဝႃႈၼႆၶႃႈ။ ပူၼ်ႉမႃးလၢႆဝၼ်းၼႆႉတႄႉၵေႃႈ သိုဝ်ႇၶၢဝ်ႇတႂ်ႈသိုၵ်းမၢၼ်ႈ ၵမ်ႈၽွင်ႈပိုၼ်ၽၢဝ်ႇဝႃႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ တေၵႂႃႇၶဝ်ႈႁူမ်ႈပၢင်ၵုမ် ၸိၵ်းၸွမ်ဢႃႇသီႇယၼ်ႇ ဝႃႈၼႆသေတႃႉ သိုဝ်ႇၶၢဝ်ႇ The Straits Times ၼႂ်းမိူင်းမလေးသျႃးတႄႉ ပၢၵ်ႈပႅတ်ႈသဵၼ်ႈၸိုဝ်ႈ မိၼ်းဢွင်ႇလၢႆႇသေ ႁၢႆးငၢၼ်းၵႂႃႇဝႃႈ ဢမ်ႇပႃးသိုၵ်းမၢၼ်ႈ ဝႃႈၼႆၶႃႈ။ ၼႆႉၵေႃႈ တွၼ်ႈတႃႇၶၢဝ်ႇမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၶႃႈၼႃႇ။ ၼိုင်ႈၵျၢမ်းၼႆႉ ထိုင်ၵႂႃႇ 8840000 ၼႃႇၶႃႈၼေႃႈ။ ၶိုၼ်ႈမႃးဢိတ်းၶႃႈၼႃႇ။ ၼႂ်းၵႄႈဝူင်ႈဝၢင်းၼႆႉ ၶၼ်ၶမ်းၼႆႉ လဵၼ်ႈတႄႉလဵၼ်ႈဝႃႈၶႃႈၼႃႇ။ ၶႂ်ႈလူင်းၵေႃႈ မၼ်းလႆႈလူင်းၵမ်းဝႆႉၵူၺ်းၼႆ လူင်းပႆ ၶႂ်ႈၶိုၼ်ႈၵေႃႈ ၶိုၼ်ႈမႃးၶိုၼ်း ၸိူင်ႉၼႆၶႃႈ။ ၶၼ်ငိုၼ်းတႄႉၵေႃႈ 1 ပၢတ်ႇထႆး တေလႆႈယူႇမွၵ်ႈ 115 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 3900၊ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 505 ၶၼ် ၸိူင်ႉၼႆၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းၶၢဝ်ႇႁူဝ်ၶမ်ႈမႃးၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။